ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ၼႆႉပဵၼ်ၶၢဝ်းယၢမ်း 4 မူင်းၼႆၶႃႈၼေႃႈ။ ၶၢဝ်းယၢမ်း 4 မူင်းႁဝ်းၶႃႈ တေႁၢင်ႈႁႅၼ်း တေႁၢင်ႈႁႅၼ်းၵေႃႈ တေလႆႈၶႃႈၼႃႇ။ လွႆဢိၼ်းထၼူၼ်းၼႆၶႃႈၼေႃႈ။ လွႆဢိၼ်းထၼူၼ်းၼႆႉ တေလႆႈမီးၼႆၶႃႈၼေႃႈ။ ဝူင်ႈတိၼ် ဝူင်ႈတိၼ် ၽႃႈၽၼ်းၶေႃးၼႆၶႃႈၼေႃႈ။ ၽႃႈၽၼ်းၶေႃး ယဝ်ႉၵေႃႈ မၢၵ်ႇႁူဝ်ယူႇၼႆဝႃႇ။ ဝူင်ႈမိုဝ်းၸွမ်းၼႆၶႃႈၼႃႇ။ ၵတ်းၼႃႇ။ ၼႆႉပဵၼ်မၢၵ်ႇႁူဝ်ၼႆၶႃႈၼေႃႈ။ ၶႃႈတေသႂ်ႇၼႆၶႃႈၼႃႇ။ ၵတ်းၼႃႇၼႆၶႃႈၼႃႇ။ ၶိုၼ်ႈလွႆၼႆႉ ပေႃးဢမ်ႇမီးမၢၵ်ႇႁူဝ်ၼႆႉ ဢမ်ႇလႆႈၶႃႈၼႆႉၼႃႇ။ တေပဵၼ်သဵင် ဢၼ်ၼႆႉပဵၼ်ၶၢဝ်းယၢမ်း 4 မူင်းၵၢင်ၼႂ်ၶႃႈ။ တေႁၢင်ႈႁႅၼ်း ယဝ်ႉၵေႃႈ တေၵႂႃႇလႄႇပွင်တၢင်းသုတ်းၼႆႉ မီးသႂ်ႇတိၼ်တဵၼ်း တႄႉတႄႉဝႃႈဝႃႈၶႃႈ။ သွင်တိၼ်တဵၼ်းႁႃႉ။ သွင်တိၼ်တဵၼ်းလႄႈ။ ဢဝ်ၼေႃႈ တုၵ်ႉၵိၼ်ၸဝ်ႈၶႃႈၼႆႉ 4 မူင်းမူတ်းလႄႈ။ ၸဝ်ႈဢိၼ်ႇၵႅဝ်ႈၼႆႉ တေမိူဝ်ႈၵႆႈၼႃႇၼႆႉ။ ယဝ်ႉ တေလႆႈမီးသိူဝ်ႈထႅင်ႈၶႃႈၼႆႉၼႃႇ။ တေလႆႈမီးသိူဝ်ႈထႅင်ႈဢၼ်ၼႆႉ မၼ်းလွႆဢိၼ်းထၼူၼ်းၼႆႉ မၼ်းပဵၼ်လွႆသုင်ဢၼ်ပိူၼ်ႈၼႂ်းမိူင်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ ၵတ်းသေပိူၼ်ႈၼႆႉၶႃႈၼေႃႈ။ ပေႃးဝႃႈၼႂ်းမိူင်းၼႆႉ တေယူႇတီႈ 13 12 ဢူင်းသႃၵူၺ်း။ ဢၼ်ၼႆႉၵတ်းၼၢဝ်ၶႃႈၼႃႇ။ ပိူၼ်ႈၼိူဝ်လွႆတႄႉ -2 -1 ဢူင်းသႃၼႆၶႃႈၼေႃႈ။ ဢူဝ်ႈ တေပဵၼ်ၸိူင်ႉၼႆ ဢမ်ႇပႆႇႁူႉၶႃႈၼႆႉၼႃႇ။ ဢွၼ်ၵၼ်မႃးၶႃႈ ၵမ်းၼႆႉတႄႉ ဢွၼ်ၵၼ်မႃး ၽေႃႇၽေႃႇၽႄႇၽႄႇၼႃႇ။ ၵတ်းၵေႃႈၵတ်း။ ဢေႃႈၶႃႈ မိူဝ်ႈလဵဝ် မိူင်းလႅဝ်းၶႃႈၼႃႇ။ ဢေႃႈၶႃႈ မႃးထိုင် ပွတ်းၵၢင်လွႆ ပွတ်းၶိုင်ႈလွႆဢၼ်ၼႆႉၶႃႈၼေႃႈ။ ၼိူဝ်ၼႆႉၼႆႉၼႆႉ ၵတ်းၵေႃႈၵတ်းလီၼႃႇၶႃႈ။ လူမ်းၵေႃႈႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆႉ ၵမ်းတေ ၼႄတူၺ်းၼႆႉၶႃႈၼေႃႈ။ ၼႄတူၺ်းဝႃႈ တၢင်းဢွၼ်ၵၼ်ပိုတ်ႇတူၺ်း ၵၢင်ဝၼ်းဢွၵ်ႇၼႆၶႃႈၼႃႇ။ ၵၢင်ဝၼ်းတိုၵ်ႉၽုတ်းပႅင်ႇၶိုၼ်ႈမႃး ႁူဝ်လွႆပိူၼ်ႈၶႃႈၼႆႉ။ သႅင်ၵေႃႈႁၢင်ႈလီၼႃႇၶႃႈ။ ၶွင်ၽႅင်ၵၢင်ၼႂ်ၸိူင်ႉၼႆၼႃႇ။ ၶႃႈ ႁႄႇလူဝ်ႇ လီၸႂ်ၶႃႈၼႆႉ။ ၵတ်းၼႃႇ ၵတ်းတႄႉတႄႉဝႃႈဝႃႈၶႃႈၼႆႉ။ ၶႂ်ႈၶၢမ်ႇလႆႈၶႃႈၼႆႉၼႃႇ။ မၼ်းမီးလူမ်းၸွမ်းၶႃႈၼေႃႈ။ မၼ်းၸႂ်ႈၵတ်းယူႇယူႇ ထမ်ႇမတႃႇ သၢမ်ဝႃႈၸိူင်ႉၼၼ်ဝႆႉ မၼ်းမီးလူမ်းၶၢမ်ႇၸွမ်း ၵတ်းတႄႉတႄႉဝႃႈဝႃႈၶႃႈၼႆႉ။ ယဝ်ႉၵေႃႈ တေမီးလူမ်းၵႂႃႇထူဝ်းသေၶႃႈၼေႃႈ။ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ဢူၺ်းၵေႃႉ တီႈၼႂ်းၾဵတ်ႉပုၵ်ႉ ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈလႆႈၵႂႃႇလႄႇတူၺ်း လွႆဢိၼ်းထၼူၼ်း လွႆဢၼ်သုင်သေပိူၼ်ႈ တီႈၼႂ်းမိူင်းထႆး ယဝ်ႉၵေႃႈ ၵတ်းသေပိူၼ်ႈၼႆႉၶႃႈၼေႃႈ၊ တီႈၼႂ်းမိူင်းထႆးၼႆႉၶႃႈၼႃႇ။ ပေႃးဝႃႈတူၺ်းတၢင်းႁၢင်ႈလီဝႃႈ ၸိူင်ႉၼၼ်တႄႉၵေႃႈ ဢမ်ႇပေႃးမီးတႄႉတႄႉၼႆႉၶႃႈၼေႃႈ။ ဢၼ်မီး ဢၼ်ၼႃႇႁႅင်းၼႃႇၼႆႉတႄႉ ၵတ်းၼႆႉၶႃႈၼေႃႈ။ ဢၼ်ၼႃႇႁႅင်းၼႃႇၼႆႉတႄႉ ၵတ်း။ ယွၼ်ႉပိူဝ်ႈၸိူင်ႉၼႆလႄႈၼႆႉ တီႈၼိူဝ်ပိူၼ်ႈ ဢမ်ႇပေႃးၸၢင်ႈထၢႆႇဝီႇတီႇဢူဝ်ႇ ဢၼ်ၶႅမ်ႉတႄႉတႄႉ ဢမ်ႇပေႃးၸၢင်ႈဢဝ်မႃးၼႄဢူၺ်းၵေႃႉၶဝ်တႄႉတႄႉ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈၵႂႃႇလႄႇတူၺ်းၼႆၵေႃႈ လႆႈဝႃႈပဵၼ်တူဝ်ထူပ်းတီႈလီဢၼ်ၼိုင်ႈ။ ၵူၺ်းၵႃႈဝႃႈ တၢင်းႁၢင်ႈလီတႄႉၵေႃႈ ဢမ်ႇပေႃးမီးၼင်ႇၵဝ်ႇ။ ၵူၺ်းၵႃႈ မၼ်းတေၵတ်း မၼ်းတေသုင် လူမ်းၵေႃႈတေထွင်ႇ ၶႅမ်ႉလီၼႆ ပေႃးဢူၺ်းၵေႃႉၶဝ်ၵႂႃႇၼႆၵေႃႈ ယႃႇလိုမ်းဢဝ်ၵႂႃႇသိူဝ်ႈၼႃၼႃ မုင်ႈတိၼ်မုင်ႈမိုဝ်း ၶႅမ်ႉၶႅမ်ႉ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်တေၵႂႃႇလႄႇၼႆၵေႃႈ ႁႂ်ႈႁၢင်ႈႁႅၼ်းၵႂႃႇၶႅမ်ႉၶႅမ်ႉလႅပ်ႈလႅပ်ႈ။ တွၼ်ႈတႃႇတေႁဵတ်းၵၢၼ်ၵတ်းၼႆႉ ပေႃးၵႂႃႇလႄႇၶၢဝ်းၼႆႉတႄႉ တေလီၶႃႈၼေႃႈ။ ၵူၺ်းၵႃႈ ပေႃးၵႂႃႇလႄႇဝႆႉၼႆႉတႄႉ တေဢမ်ႇပေႃးလႆႈသိမ်းတူၺ်း တၢင်းၵတ်းမၼ်းတႄႉတႄႉ။ ပေႃးၵႂႃႇၶၢဝ်းၼႆႉတႄႉၵေႃႈ တိုၵ်ႉမႅၼ်ႈၽွင်းယဝ်ႉၼႆၶႃႈၼေႃႈ။ တၢင်းႁၢင်ႈလီၵေႃႈမီးယူႇ ႁၢင်ႈလီသၽႃႇဝၼၼ်ႉၶႃႈၼႆႉၼႃႇ။ လွင်ႈသူၼ်မွၵ်ႇဝႃႈၸိူင်ႉၼၼ်တႄႉၵေႃႈ ဢမ်ႇပေႃးမီးၵႃႈႁိုဝ်။ ယဝ်ႉၵေႃႈ တၢင်းႁၢင်ႈလီတၢင်ႇလွင်ႈၵေႃႈ ဢမ်ႇပေႃးမီးၵႃႈႁိုဝ်ၼင်ႇၵဝ်ႇ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈၵႂႃႇလႄႇတူၺ်း ၶႂ်ႈၵႂႃႇသၢမ်းတူၺ်းဝႃႈ မၼ်းၵတ်းၵႃႈႁိုဝ်ၼႆၵေႃႈ သၢမ်းတူၺ်းၶႃႈၼေႃႈ။ တူဝ်ထူပ်း